ၶေႃႈၼိုင်ႈ ထုၵ်ႇလီမီးပၵ်းပိူင် ႁႂ်ႈယႃႈႁၢၼ်ႉၶဝ် ယူႇသဝ်းၼႂ်းထိူၼ်ႇပိူင်လဵဝ်။ လွင်ႈယူႇသဝ်း ၼႂ်းမူႇဝၢၼ်ႈ ဢမ်ႇၼၼ် ၼွၼ်းၼႂ်းဝၢၼ်ႈ ဢမ်ႇထုၵ်ႇလီပၼ်မီး။ ၶေႃႈသွင် ယႃႈႁၢၼ်ႉၶဝ်တင်းသဵင်ႈၼႆႉ တေလႆႈတုင်းသွမ်းၵိၼ်ပိူင်လဵဝ်။ တႃႇလဵင်ႉတွင်ႉၸဝ်ႈၵဝ်ႇၼႆႉ တေလႆႈတုင်းဢဝ်ၵူၺ်း။ လွင်ႈဢၼ်ပိူၼ်ႈၽိတ်ႈပၢင်း ၵႂႃႇႁပ်ႉၶဝ်ႈသွမ်း တီႈႁိူၼ်းပိူၼ်ႈၼၼ်ႉ ဢမ်ႇထုၵ်ႇလီပၼ်မီးလႃးလႃး။ ၶေႃႈသၢမ် ယႃႈႁၢၼ်ႉတင်းသဵင်ႈ တေလႆႈၵဵပ်းဢဝ်ၽႅၼ်ႇယွၵ်းၽႅၼ်ႇယၵ်း မႃးယဵပ်ႉလေႃးၵၼ်သေၼုင်ႈ။ ၼင်ႇၵႃႈဢၼ်ႁႃလႆႈ ၽႃႈလိူင်သင်ႇၵၢၼ်း ဢၼ်ပိူၼ်ႈဢဝ်မႃးလူႇၸေးၼၼ်ႉ တေဢမ်ႇလႆႈႁပ်ႉလႃးလႃး။ ၶေႃႈသီႇ ယႃႈႁၢၼ်ႉၶဝ်ထုၵ်ႇလီ ယူႇသဝ်းတႂ်ႈတူၼ်ႈမႆႉပိူင်လဵဝ်ၵူၺ်း။ တေဢမ်ႇလႆႈၼွၼ်းၼႂ်းသုမ်ႉ ဢမ်ႇၼၼ် ၼႂ်းႁိူၼ်းၼႂ်းၵျွင်း လႄႈ ၶေႃႈဢၼ်ၼမ်လွင်ႈသေပိူၼ်ႈၼႆႉတႄႉ ပဵၼ်ၶေႃႈႁႃႈဢိူဝ်ႈ။ ယႃႈႁၢၼ်ႉၶဝ်ၵူႈၸဝ်ႈၼႆႉ ထုၵ်ႇလီလႆႈ ၵိၼ်ၸၢႆ ၼိူဝ်ႉပႃတၢင်းလူင်ၼႆႉ တေဢမ်ႇလႆႈၵိၼ်။ တေႇဝတၢတ်ႈ ႁဝ်းဢမ်ႇယွမ်းႁပ်ႉလႄႈ ဢမ်ႇၸၢင်ႈတင်ႈပၵ်းပိူင် ဢၼ်ၸဝ်ႈတုၵ်းယွၼ်းၼၼ်ႉလႆႈ။ ယႃႈႁၢၼ်ႉၸဝ်ႈလႂ် မီးၸႂ်ၶႂ်ႈယူႇၼႂ်းထိူၼ်ႇ ၵေႃႈယူႇၵႂႃႇၼႂ်းထိူၼ်ႇလႆႈယူႇ။ လိူဝ်သေၼၼ်ႉ ၶႂ်ႈယူႇၼႂ်းဝၢၼ်ႈ ယူႇၼႂ်းမိူင်းၵေႃႈလႆႈယူႇ။ ယႃႈႁၢၼ်ႉၸဝ်ႈလႂ် ၶႂ်ႈတုင်းသွမ်းၵိၼ်ဢဝ်ပိူင်လဵဝ်သေ ဢမ်ႇႁပ်ႉလွင်ႈၽိတ်ႈပၢင်းၼၼ်ႉၵေႃႈလႆႈယူႇ။ ယႃႈႁၢၼ်ႉပႃးလႂ်သေမဝ်ႇဝႃႈ ၶႂ်ႈႁပ်ႉၶေႃႈၽိတ်ႈပၢင်းသေ ၵႂႃႇသုင်းသွမ်းၼၼ်ႉၵေႃႈလႆႈယူႇ။ ယႃႈႁၢၼ်ႉပႃးလႂ် ၶႂ်ႈၶိုၼ်းမႄးယဵပ်ႉဢဝ်သင်ႇၵၢၼ်းၵဝ်ႇသေ ၶိုၼ်းမႄးၼုင်ႈ ဢမ်ႇၼၼ် ႁႃၽႃႈပၢမ်ႉသၵူႇသေ မႃးၼုင်ႈၵေႃႈလႆႈယူႇ။ ဢမ်ႇၼၼ် ၶႂ်ႈႁပ်ႉသင်ႇၵၢၼ်းဢၼ်ပိူၼ်ႈမႃးလူႇၵေႃႈလႆႈယူႇ။ ၵူၺ်းၵႃႈ တေဢမ်ႇလႆႈပူၼ်ႉသၢမ်ၽိုၼ်။ ယႃႈႁၢၼ်ႉပႃးလႂ် ၶႂ်ႈယူႇသဝ်းတႂ်ႈတူၼ်ႈမႆႉပိူင်လဵဝ် ပေႃးလႆႈၸႂ်ၸိူင်ႉၼၼ်ၵေႃႈ ယူႇၵႂႃႇလႆႈယူႇ။ ရႁၢၼ်းပႃးလႂ် ၶႂ်ႈၼွၼ်းၼႂ်းသုမ်ႉ ၶႂ်ႈၼွၼ်းၼႂ်းၵျွင်း ၸိူဝ်းၼႆႉၵေႃႈလႆႈယူႇ။ ရႁၢၼ်းပႃးလႂ် ၶႂ်ႈတိုဝ်းၵမ်ၵိၼ်ၸၢႆ ဢမ်ႇၵိၼ်ၼိူဝ်ႉၼၼ်ႉၵေႃႈလႆႈယူႇ။ ၵူၺ်းၵႃႈ ၸဝ်ႈလႂ် ဢမ်ႇၵမ်လႆႈလွင်ႈၵိၼ်ၸၢႆၼၼ်ႉၵေႃႈ ၸုမ်းၶဝ်ဢမ်ႇၵမ်ၵေႃႈလႆႈယူႇ။ ၵူၺ်းၵႃႈ ႁႂ်ႈပဵၼ်ၼိူဝ်ႉပႃ ဢၼ်ၸဝ်ႈၵဝ်ႇဢမ်ႇလႆႈႁူႉ ဢမ်ႇလႆႈငိၼ်း ဢမ်ႇလႆႈထၢင်ႇထိူမ်ဝႃႈ ႁဵတ်းမႃးတႃႇႁဝ်း တေႇဝတၢတ်ႈ။ တၢင်းတိုဝ်းၵမ်ဢၼ်မီးယူႇယၢမ်းတေႃႈလဵဝ်ၼႆႉ ရႁၢၼ်းၶဝ် တေမီးတိုဝ်ႉတၢင်းလႆႈႁူပ်ႉထူပ်းၵၼ်တင်းၵူၼ်းဝၢၼ်ႈၵူၼ်းမိူင်းဢေႃႈ။ ရႁၢၼ်းၶဝ် မီးတိုဝ်ႉတၢင်းလႆႈႁေႃးတြႃးသေ ပိုၼ်ၽႄႈသႃႇသၼႃႇဢွၵ်ႇၵႂႃႇ။ မႂ်းၸဝ်ႈ မႂ်းၸဝ်ႈႁတ်းသၢၼ်ၶတ်းၶေႃႈတုၵ်းယွၼ်းၵဝ်ႁႃႉၼႆႉ။ ၸဝ်ႈၵူၺ်းဢိူဝ်ႈ သၢၼ်ၶတ်း တေႇဝတၢတ်ႈ။ ၵဝ်တိုၵ်ႉလၢတ်ႈတေႃႇၽြႃးယူႇ မႂ်းဢမ်ႇႁၼ်ႁႃႉ။ ပေႃးၼၼ်ၵေႃႈ ပွင်ႇဝႃႈၸဝ်ႈၼႆႉ တေဢမ်ႇႁပ်ႉၶၢမ်ႇၶေႃႈတုၵ်းယွၼ်းၶႃႈ ၼႆၵႂႃႇၼႆၼေႃႈ။ တေႇဝတၢတ်ႈ ၶေႃႈတုၵ်းယွၼ်းဢၼ်ၸဝ်ႈယွၼ်းမႃးၼၼ်ႉ ႁဝ်းဢမ်ႇႁပ်ႉၽွင်းလႆႈ။